ဢႃႈပုမ်ႇ ၶဵတ်ႇလိူၵ်ႈႁူဝ်ၼႃႈ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉၼၼ်ႉ တီႈၼႂ်းထိူၼ်ႇလူင် မီးတိုင်းၼမ်ႉယူႇတိုင်းၼိုင်ႈသေ ၼႂ်းၵႃႈတိုင်းၼမ်ႉၼၼ်ႉ မီးသတ်းတင်းၼမ်တင်းလၢႆ ယူႇၸွမ်းၵၼ် မိူၼ်ၸိူင်ႉၼင်ႇ ပူ ပႃ ႁွႆ လႄႈ ၶဵတ်ႇၶဝ်ၸိူဝ်းၼႆႉယဝ်ႉ။ ၼႂ်းတိုင်းၼမ်ႉၼၼ်ႉ ၸွင်ႇမီးသေၸုမ်းၶဵတ်ႇၸုမ်းၼိုင်ႈ ၶဝ်ၼႆႉဢိမ်ႇၸၢၼ်ႈပိူၼ်ႈငၢႆႈၼႃႇ ဢွၼ်တၢင်းတႄႉ ၶဝ်ၼပ်ႉယမ်ႁပ်ႉဢဝ်ၶေႃႈသင်ႇၵႂၢမ်းသွၼ်ပူႇႁွႆထဝ်ႈၼၼ်ႉတႃႇသေႇ။ မိူဝ်ႈလဵဝ်ၼႆႉတႄႉ ၶဝ်ဢိမ်ႇၸၢၼ်ႈဢိမ်ႇမိူဝ်ႇပူႇႁွႆထဝ်ႈၼၼ်ႉၼႃႇလႄႈ ၶႂ်ႈမီးႁူဝ်ၼႃႈမႂ်ႇမႂ်ႇ ဢၼ်ၶဝ်ႈမႃးယူႇၼႂ်းတိုင်းၼမ်ႉၶဝ်ဝႃႈၼႆ။ ပူႇႁွႆထဝ်ႈ ၸွင်ႇၶိုၼ်းလၢတ်ႈၼႄၶဝ်ဝႃႈ ဢိူဝ်ႈ ပေႃးၼၼ်ၵေႃႈ ၸုမ်းသူဢွၼ်ၵၼ်ၵႂႃႇယွၼ်းတူၺ်းတီႈတူၼ်ႈမႆႉႁိမ်းၽင်ႇမႄႈၼမ်ႉပုၼ်ႉလႄႈၼႃႈ။ ၵဝ်လႆႈငိၼ်းမႃးဝႃႈ တူၼ်ႈမႆႉတူၼ်ႈၼၼ်ႉ မီးၶုၼ်ၽီလုၵ်ႉၶၸူဝ်းယူႇဝႆႉၼႆ ၸၢမ်းၵႂႃႇယွၼ်းတူၺ်းလႄႈၼႃႈ ၼႆႁင်းၶဝ်ယူႇ။ ၸုမ်းၶဵတ်ႇဢွၼ်ႇၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတီႈတူၼ်ႈမႆႉ ဢၼ်ပူႇႁွႆထဝ်ႈၼၼ်ႉလၢတ်ႈၼႄၶဝ်ယူႇယဝ်ႉ။ ပေႃးဝႃႈဢွၼ်ၵၼ်ၵႂႃႇထိုင်ယဝ်ႉၵေႃႈ ဢွၼ်ၵၼ်ၵႂႃႇလမ်းဝူင်းၵႃႈလဵပ်ႈတူၼ်ႈမႆႉသေ ႁွင်ႉၵႂၢမ်းသဵင်လင်ထၢၼ်ႈပေႃးပၼ်းလူင်ၵႂႃႇသဵင်ႈယဝ်ႉ။ ၵမ်းၼၼ်ႉ ၶုၼ်ၽီလုၵ်ႉၶၸူဝ်းၵေႃႈ ၽုတ်းပေႃႇဢွၵ်ႇမႃးၵႃႈတီႈတူၼ်ႈမႆႉၼၼ်ႉသေ ထၢမ်ၶဝ်ဝႃႈ သူမီးလွင်ႈတၢင်းၼင်ႇႁိုဝ်လႄႈ ထၢၼ်ႈပေႃးလႄႇမႃးႁွင်ႉၵႂၢမ်းၵႃႈမူၼ်ႈယူႇတီႈတူၼ်ႈမႆႉၵဝ်ၸဝ်ႈၼႆႉ ႁင်းၶဝ်ယူႇယဝ်ႉ။ ပေႃးဝႃႈၼၼ်ယဝ်ႉသေၵေႃႈ ၸိူဝ်းၶဝ်ဢွၼ်ၵၼ်တုၵ်းယွၼ်းႁႂ်ႈၶုၼ်ၽီလုၵ်ႉၶၸူဝ်း ႁႃပၼ်ႁူဝ်ၼႃႈမႂ်ႇတီႈၶဝ် ႁႂ်ႈပဵၼ်ဢၼ်ၸႂ်လီ ႁႂ်ႈဢၼ်ဢမ်ႇမေႃပွင်ႉမေႃလႃႇ ႁႂ်ႈဢၼ်ပဵၼ်တီႈပိုင်ႈဢိင်တႃႇၸိူဝ်းႁဝ်းၶႃႈလႆႈသေၵမ်းတီႈၶႃႈဝႃႈၼႆ။ ၶုၼ်ၽီလုၵ်ႉၶၸူဝ်းၵေႃႈ ၶိုၼ်းတွပ်ႇၶဝ်ဝႃႈ လႆႈယူႇ တေႁႃပၼ်ၼႆယဝ်ႉ။ ၸွမ်းၼင်ႇၵႂၢမ်းဢၼ်ၶဵတ်ႇၸိူဝ်းၼၼ်ႉယွၼ်းသေ ၶုၼ်ၽီလုၵ်ႉၶၸူဝ်းၵေႃႈ ၸွင်ႇဢဝ်ၵႃႇထႃႇမၼ်းသေ ၽၢၼ်ႇႁဵတ်းပဵၼ်တုမ်မႆႉဝၢင်းဝႆႉပၼ်ၶဝ်ၼႂ်းတိုင်းၼမ်ႉၼၼ်ႉယဝ်ႉ။ မိူဝ်ႈတႄႇမၼ်းတႄႉ ၸိူဝ်းၶဝ်မိူၼ်ၶဝ်ႁၢင်ႈၵူဝ်တုမ်မႆႉဝႆႉယူႇ ပေႃးယူႇမႃးတၢၼ်ႇတၢၼ်ႇၵေႃႈ တုမ်မႆႉဢမ်ႇလၢတ်ႈၵႂၢမ်းတေႃႇၶဝ်လႄႈ ၶဝ်ၸိုင်ဢွၼ်ၵၼ်ၵျွၵ်းၶိုၼ်ႈၵျွၵ်းလူင်း လဵၼ်ႈၸွမ်းတုမ်မႆႉမီးတၢင်းသိူဝ်းဝႆႉယူႇႁင်းၶဝ်ယူႇယဝ်ႉ။ ၸိူဝ်းၶဝ်လဵၼ်ႈၸွမ်းတုမ်မႆႉၼၼ်ႉ ဢဝ်လၢႆဝၼ်းဢွၼ်ႇၵူၺ်း ၸုမ်းၶဝ်ၵေႃႈသမ်ႉပေႃးဢိမ်ႇမိူဝ်ႇထႅင်ႈယဝ်ႉ။ တုမ်မႆႉၼႆႉၵေႃႈ ဢမ်ႇတူင်ႉဢမ်ႇၼိုင် ႁဝ်းလၢတ်ႈတေႃႇမၼ်းယူႇၵေႃႈဢမ်ႇတွပ်ႇ လီဢိမ်ႇလီၸၢၼ်ႈ ဢမ်ႇၵျေႃႇသင်သေဢိတ်းၼႆယူႇယဝ်ႉ။ ၸိူဝ်းၶဝ်ဢွၼ်ၵၼ်ပွင်ႉဝႃႈ ၵဝ်ၵေႃႈဝႃႈၼၼ်ယဝ်ႉ။ ၵမ်ႉထႅင်ႈတူဝ်ၼိုင်ႈၵေႃႈဝႃႈ တႄႉၼေႃႈ လီဢိမ်ႇၼႃႇ တႃႉႁဝ်းၵႂႃႇယွၼ်းထႅင်ႈလႃႈ ဝႃႈၼႆ။ ၵမ်းၼၼ်ႉ ၶဝ်ၵေႃႈၶိုၼ်းၵႂႃႇၵႃႈလမ်းဝူင်းထႅင်ႈလႄႈ ႁွင်ႉၵႂၢမ်းၼႄတူၼ်ႈမႆႉၼၼ်ႉထႅင်ႈ ပိူဝ်ႈတႃႇတေယွၼ်းႁူဝ်ၼႃႈမႂ်ႇမႃးယူႇၼႂ်းတိုင်းၼမ်ႉၶဝ်ထႅင်ႈဝႃႈၼႆ။ ဢၼ်ပဵၼ်ၶုၼ်ၽီလုၵ်ႉၶၸူဝ်းၵေႃႈ ႁူႉထိုင်ၵၢင်ၸႂ် ဢၼ်ၶဝ်ၶႂ်ႈလႆႈၼၼ်ႉသေလႄႈ ၽုတ်းပေႃႇဢွၵ်ႇမႃး ပဝ်ႇၵႃႇထႃႇပၼ်ၶဝ်ထႅင်ႈယဝ်ႉ။ ဢၼ်ပဵၼ်ၶုၼ်ၽီလုၵ်ႉၶၸူဝ်း ပဝ်ႇၵႃႇထႃႇပၼ်ၶဝ်ၼၼ်ႉ ၵမ်းၼႆႉတႄႉ ပဵၼ်ၼူၵ်ႉယၢင်းတူဝ်ၼိုင်ႈယဝ်ႉ။ တူၺ်းၸုမ်းၶဵတ်ႇၶဝ် မိူၼ်တေလႆႈႁူဝ်ၼႃႈဢၼ်ထုၵ်ႇၸႂ်ၶဝ်ဝႆႉတႄႉတႄႉယဝ်ႉ။ တႄႇဢဝ်ၼၼ်ႉမႃး ၶဝ်လဵၼ်ႈၸွမ်းၵၼ် မူၼ်ႈမူၼ်ႈၵျေႃႇၵျေႃႇယူႇယဝ်ႉ။ ၵူၺ်းၵႃႈ ဢမ်ႇတၼ်းႁိုင်သင်ၵႃႈႁိုဝ် ၸိူဝ်းၶဵတ်ႇၶဝ်ၵေႃႈ လႆႈထုၵ်ႇတၢင်းၼူၵ်ႉယၢင်းၵိၼ်ပႅတ်ႈ ၵမ်းတူဝ်ၵမ်းတူဝ်ယူႇယဝ်ႉ။ ၵမ်းလိုၼ်းမႃး ၸုမ်းၶဵတ်ႇၶဝ်ၵေႃႈ လႆႈထုၵ်ႇတၢင်းၼူၵ်ႉယၢင်းၵိၼ် ထၢၼ်ႈပေႃးဢမ်ႇလိူဝ်သေတူဝ်ယဝ်ႉ။ ဢႃႈပုမ်ႇႁဝ်းၶႃႈ သုတ်းယဝ်ႉၵႂႃႇတီႈၼႆႈၶႃႈ။